မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ မၢင်ၵေႃႉၼႆႉႁၼ်ၽီ ၵူၺ်းၵႃႈဝႃႈ မၢင်ၵေႃႉသမ်ႉဢမ်ႇႁၼ်။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈတေယၢမ်ႈငိၼ်းၵူၼ်းတီႈႁဝ်းၶႃႈႁူႉၸၵ်း ဢမ်ႇၼၼ်ၵေႃႈ ဢူၺ်းၵေႃႉဢူၺ်းသေႇလၢတ်ႈၶႃႈၼေႃႈဝႃႈ တီႈၼၼ်ႈမီးၽီ တီႈၼႆႈမီးၽီ မၢင်ၸိူဝ်းၵေႃႈ ႁဝ်းႁၼ်တီႈၼၼ်ႈတီႈၼႆႈဢိူဝ်ႈ။ မၢင်ပွၵ်ႈမၢင်လႂ်ၼႆႉ ၶီႇလူတ်ႉၶီႇၵႃးၵႂႃႇၸွမ်းတၢင်းၵေႃႈ ႁၼ်ဢေႃႈၼႆ ၵူၺ်းၼႃႇဝႃႈ မၢင်ၵေႃႉသမ်ႉဢမ်ႇႁၼ်ၼႆၼေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ သူသမ်ႉဝႃႈႁၼ်ၽီလႃႇ ၽီၼႆႉမီးတႄႉယူႇႁႃႉ။ ၵူၼ်းႁၼ်ၽီလႄႈ ၵူၼ်းဢမ်ႇႁၼ်ၽီၼႆႉ မၼ်းပဵၼ်ယွၼ်ႉၵွပ်ႈပိူဝ်ႈသင် သင်ဝႃႈႁၼ်ယဝ်ႉ သမ်ႉတေလႆႈႁဵတ်းၸိူင်ႉႁိုဝ်။ ၼႂ်းတွၼ်ႈၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇမႃးလဵပ်ႈႁဵၼ်း မႃးႁႃၶေႃႈတွပ်ႇမၼ်းၶႃႈၼေႃႈ။ ပေႃးဢဝ်တၢင်းယုမ်ႇယမ်တၢင်းထမ်ႇမဝႃႈ ပေႃးဝႃႈၼႆၸိုင်ၼႆ လူၵ်ႈဝိၺိၺ်ႇၽီဢၼ်ဝႃႈၼၼ်ႉ မၼ်းဢမ်ႇလႆႈယူႇၵႆၵၼ်တင်းၵူၼ်းၶႃႈဝႃႈ ၵူၺ်းၵႃႈဝႃႈ တူၺ်းဢမ်ႇႁၼ်ၵၼ်ၵႃႈၼၼ်ႉၵူၺ်းၼႆၶႃႈဢေႃႈ။ လွင်ႈတၢင်းတီႈႁဵတ်းႁႂ်ႈႁၼ်ၽီၼႆႉတႄႉၵေႃႈ တေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ပၢႆးၸႂ်ၵူၼ်းလႄႈ သမႃႇထိၶွင်ၵူၼ်းၼႆၶႃႈ။ ၶေႃႈထီႉသွင်ၼႆၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ယၢမ်ႈပၼ်ၶေႃႈမၼ်ႈၵႅၼ်ႇဝႆႉ မိူဝ်ႈၸၢတ်ႈပၢင်ၵွၼ်ႇႁဵတ်းၼႆၶႃႈဢေႃႈၼေႃႈ။ ၵေႃႈႁဵတ်းႁႂ်ႈ လွင်ႈဢၼ်တီႈယၢမ်ႈပၼ်ၶေႃႈမၼ်ႈၵႅၼ်ႇဝႆႉတီႈၵၼ် လွင်ႈတိူင်ႇၵႃႇဝႆႉႁူမ်ႈၵၼ်ၼၼ်ႉႁေၵေႃႈ ႁဵတ်းႁႂ်ႈမၼ်းမႃးႁူပ်ႉမႃးထူပ်း မႃးၺႃးမႃးႁၼ်ၵၼ်ၶိုၼ်း ႁဵတ်းၸိူင်ႉၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼႃႇ မၢင်ၵေႃႉမၢင်ၵူႈၼႆႉၶႃႈ ၶဝ်ၵေႃႈယၢမ်ႈၵႂႃႇတိူင်ႇၵႃႇယွၼ်းသူးႁူမ်ႈၵၼ် မိူၼ်ၼင်ႇဝႃႈ ၵိူတ်ႇၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈလႆႈထူပ်းၵၼ် ႁႂ်ႈလႆႈပဵၼ်ၵေႃႉၵူႈၵၼ် ႁႂ်ႈလႆႈၺႃးၵၼ် ဝႃႈၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵေႃႉႁၵ်ႉၵေႃႉပႅင်း ၵေႃႉၵူႈ ယၢတ်ႈပီႈၼွင်ႉၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ဢိင်ၼိူဝ်ၶေႃႈၵႂၢမ်းတီႈဢၼ်ယၢမ်ႈၵၢဝ်ႇၵိၼ်ဝႆႉၸွမ်းၵၼ် ယွၼ်းသူးဝႆႉၸွမ်းၵၼ် ပၼ်ၵတိသၸ်ႉၸႃႇဝႆႉၸွမ်းၵၼ် ႁဵတ်းၼႆႁေၵေႃႈ ႁဵတ်းႁႂ်ႈၸႂ်ၼႆႉၶႃႈၼႃႇ မၼ်းၸပ်းပႅၼ်ႇၵၼ်ဝႆႉယူႇတႃႇသေႇၼႆၶႃႈဢေႃႈ။ ပဵၼ်သမ်ႉဝႃႈ ဢမ်ႇလႆႈၵိူတ်ႇမႃးပဵၼ်ၵူၼ်းမိူၼ်ၵၼ်ၵေႃႈယဝ်ႉ ႁဵတ်းၼႆၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈႁူဝ် မၢင်ၵေႃႉၼႆႉ မိူၼ်ႁၢင်ႈဝႃႈ မီးၽႂ်ၵေႃႉၵေႃႉယူႇႁိမ်းၸမ် ဢမ်ႇၼၼ်ၵေႃႈ ၸႂ်ထိုင်ၽႂ်ၵေႃႈဢမ်ႇႁူႉ ၵူၺ်းၵႃႈဝႃႈ ဢမ်ႇႁူႉဝႃႈတူဝ်ၶဝ်ၼၼ်ႉ မီးဝႆႉယူႇတီႈလႂ်တၢင်းလႂ် ဢမ်ႇႁူႉဝႃႈပဵၼ်ၽႂ် ၵူၺ်းၵႃႈဝႃႈ မိူၼ်ႁၢင်ႈဝႃႈ ၸႂ်ထိုင်ယူႇ ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶေႃႈထီႉသွင်ၼႆႉၼႆ ယၢမ်ႈငိၼ်းပိူၼ်ႈလၢတ်ႈဝႃႈ ပဵၼ်သမ်ႉဝႃႈ တေႁၵ်ႉၵၼ်တၢၼ်ႇႁိုဝ်ၵေႃႈယဝ်ႉ ဢမ်ႇပေႃးလီၵီ ပၼ်ၶေႃႈမၼ်ႈၵႅၼ်ႇ ဢမ်ႇၼၼ်ၵေႃႈ တိူင်ႇၵႃႇယွၼ်းသူးလွင်ႈဝႃႈ ႁႂ်ႈထူပ်းၵၼ်ၵူႈၸၢတ်ႈၵူႈပၢၼ် ႁဵတ်းၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈၵေႃႉၼိုင်ႈၵႂႃႇၵိူတ်ႇပဵၼ်ၵူၼ်း ၵေႃႉၼိုင်ႈသမ်ႉဢမ်ႇပဵၼ်ၵူၼ်းၼႆ မၼ်းတေႁဵတ်းႁႂ်ႈမီးလွင်ႈတိုတ်ႉၼွင်ႇၵၼ်ဝႆႉယူႇၼႆဝႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၼႆႉသမ်ႉၼႆ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ဝူတ်ႈဝဵၼ်းၵၢမ်ႇၸိူင်ႉၼႆဢေႃႈ။ မၢင်ၵေႃႉၼႆႉသမ်ႉ ယၢမ်ႈႁဵတ်းဢမ်ႇလီဢမ်ႇလၵ်းဝႆႉ ယၢမ်ႈႁဵတ်းဢမ်ႇလီသေတီႈတီႈသေၵေႃႉၵေႃႉ တီႈပိူၼ်ႈဝႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မၼ်းၵေႃႈႁဵတ်းႁႂ်ႈ မိူဝ်ႈၵျူဝ်ႇဢူၼ်ႈၵျူဝ်ႇတူၵ်းၼႆႉ ဢၼ်ပဵၼ်ၸဝ်ႈဝူတ်ႈၸဝ်ႈၵၢမ်ႇၼၼ်ႉ ပိူၼ်ႈၵေႃႈမႃးၼႄတူဝ် ပိူၼ်ႈမႃးၵဝ်းႁႃႉသင်ႁႃႉ ႁဵတ်းၸိူင်ႉၼႆၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈသမ်ႉ ပဵၼ်ၵူၼ်းတီႈမီးမုၼ်ၵဝ်ႇၶႃႈ။ မၢင်ၵေႃႉၼႆႉ ၼင်ႈသမႃႇထိ ဢမ်ႇၼၼ်ၵေႃႈ မီးၸႂ်လီ မီးမႅတ်ႉတႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆႁေၵေႃႈ ႁဵတ်းႁႂ်ႈဢၼ်ပဵၼ်ၽီၶဝ် မၢင်ဢၼ်ၼႆႉၶႃႈၼႃႇ မၢင်ၵေႃႉၼႆႉၼႆ ၶဝ်ၵေႃႈမီးလွင်ႈတၢင်းယၢပ်ႇ ၶဝ်ၵေႃႈမႃးၼႄတူဝ်ႁေၵေႃႈ ယွၼ်းၵုသူဝ်ႇ လႄႈၸိူင်ႉၼႆၵေႃႈမီးၼႆဢေႃႈ။ ဢၼ်ၼႆႉပဵၼ်တွၼ်ႈတႃႇၵူၼ်းတီႈဝႃႈဢၼ်ႁၼ်ၽီၼႆၶႃႈ။ ၵမ်းၼႆႉႁဝ်းၶႃႈသမ်ႉမႃးလဵပ်ႈႁဵၼ်းတူၺ်းထႅင်ႈ ယွၼ်ႉၵွပ်ႈပိူဝ်ႈသင်လႄႈ ၵူၼ်းမၢင်ၵေႃႉသမ်ႉဢမ်ႇႁၼ်လႃႇဢေႈၼႆၶႃႈၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼၼ်ႉပဵၼ်ၵူၼ်းတီႈႁၵ်ႉသႃသိၼ် မီးသိၼ်ဝႃႈ။ မၢင်ၵေႃႉၼႆႉ ၸဵမ်မိူဝ်ႈၵေႃႉလဵၵ်ႉ တေႃႇပေႃးၵေႃႉယႂ်ႇၶႃႈၼေႃႈ ၵေႃႈမီးၼမ်ႉၸႂ်တီႈလီ မီးၸႂ်ၸိုၼ်ႈပၢင်သႂ် တူၺ်းမိူဝ်ႈလႂ်ၵေႃႈ ၵျေႃႇၵျေႃႇမူၼ်းမူၼ်း သိူဝ်းသိူဝ်းယုမ်ႉယုမ်ႉ ၶူဝ်ၶူဝ်ယူႇတႃႇသေႇၼႆႉ မီးတၢင်းတုၵ်ႉတၢင်းမႆႈသင်။ ပေႃးဝႃႈတူၺ်းလွင်ႈငိုၼ်းတွင်းဝႃႈ ႁၢင်ႈဝႃႈတႄႉ ၸိူင်ႉၼႆတႄႉ ဢမ်ႇမီးဝႃႈ ဢမ်ႇပေႃးမီးၼမ်ဝႃႈၼႆသေတႃႉ ၵူၺ်းၵႃႈဝႃႈ မိူၼ်ႁၢင်ႈၶဝ်တႄႉ ၸႂ်ၸိုၼ်ႈၵျေႃႇယူႇတႃႇသေႇၼႆၶႃႈၼေႃႈ။ မၼ်းပဵၼ်ယွၼ်ႉဝႃႈ ၶဝ်ၼႆႉဢမ်ႇႁႅမ်ပိူၼ်ႈ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ ဢမ်ႇမီးၸႂ်ၵူတ်ႉလုၵ်ႈထုၵ်ႇမေးပိူၼ်ႈ ဢမ်ႇလႅၼ်ပိူၼ်ႈ ဢမ်ႇၵိၼ်ၼမ်ႉမဝ်း လိုမ်းႁၢင်ႈလိုမ်းတူဝ် ဝႃႈသင်ဝႃႈၸိူင်ႉၼႆၼႆႉၼေႃႈ။ ပၢႆးၸႂ်ၵႅၼ်ႇၶႅင်ၶႃႈ မုၼ်ၵၢမ်ႇပႃႇရမီႇႁၵ်ႉသႃၼႆဢေႃႈ။ မၢင်ၵေႃႉၼႆႉ မီးၶုၼ်ၽီၶုၼ်သၢင် ထေႇဝတႃႇ ၸွမ်းၵုမ်းၸွမ်းႁူမ်ႇပၼ်ၶႃႈ ႁဵတ်းႁႂ်ႈၶဝ်ၼၼ်ႉ မီးၸႂ်ၵႅၼ်ႇၶႅင်မၼ်ႈၵိုမ်းၶႃႈ။ လွင်ႈဢၼ်ၽီသၢင်ဝႃႈသင်ဝႃႈၸိူင်ႉၼႆၼႆႉၵေႃႈ ဢမ်ႇၸၢင်ႈၶဝ်ႈမႃးၸူးၸမ်ၶဝ်လႆႈငၢႆႈငၢႆႈၸိူင်ႉၼႆၶႃႈဢေႃႈ။ ၶဝ်ၼႆႉၵေႃႈ ၸၢင်ႈၸႂ်ႉတိုဝ်း ၽဝၸၢတ်ႈပၢၼ် ၵျေႃႇၵျေႃႇမူၼ်းမူၼ်းသိူဝ်းသိူဝ်း လူၺ်ႈတီႈဢမ်ႇပေႃးလူဝ်ႇလႆႈၵႂႃႇဝူၼ်ႉ ၵႂႃႇၼၵ်းၸႂ် ၵႂႃႇ ၵႂႃႇႁူပ်ႉၵႂႃႇႁၼ် လွင်ႈတီႈဢၼ်ပိူၼ်ႈဢမ်ႇႁၼ်ႁႃႉသင်ႁႃႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ တေလႆႈဝႃႈ ၵူၼ်းၵေႃႉတီႈဢၼ်ဢမ်ႇယၢမ်ႈႁၼ်ၽီ ဢမ်ႇႁၼ်ၽီဢၼ်ဝႃႈၼၼ်ႉ တေလႆႈဝႃႈပဵၼ်မုၼ်ၵၢမ်ႇပႃႇရမီႇ မဵဝ်းၼိုင်ႈယဝ်ႉ ဝႃႈၼင်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၼႆၶႃႈၼေႃႈ ပိုၼ်ႉတီႈတီႈလႂ် ဢၼ်ပိူၼ်ႈၵႆႉႁၼ်ၽီလႃႇၼႆ မၼ်းၵေႃႈတေပဵၼ်ပိုၼ်ႉတီႈ မိူၼ်ၸိူင်ႉဝႃႈ ၸွမ်းၽူင်းယႃႁႃႉ ႁိမ်းပႃႇႁဵဝ်ႈႁႃႉ ၼႂ်းပႃႇထိူၼ်ႇလိုၵ်ႉႁႃႉ လႄႈၸိူင်ႉၼႆၼေႃႈ။ ၶၢဝ်းယၢမ်းဢၼ်တီႈပိူၼ်ႈၵႆႉႁၼ်သမ်ႉ ပဵၼ်ၵၢင်ၶိုၼ်းလိုၵ်ႉၼေႃႈ တဵင်ႈၶိုၼ်းႁႃႉ ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈ သင်ဝႃႈႁူပ်ႉထူပ်းၺႃး ႁၼ်မႅၼ်ႈၺႃး ပေႃးဝႃႈၼႆၸိုင် သမ်ႉတေလႆႈႁဵတ်းၸိူင်ႉႁိုဝ်။ ၶေႃႈထီႉၼိုင်ႈၶႃႈ တင်ႈသတိ ယႃႇပေပွႆႇႁႂ်ႈၸႂ်ႁဝ်းၶႃႈၼၼ်ႉ တူၵ်းႁႅင်းၼႃႇဢႃးလႃး။ ၶေႃႈထီႉသွင် ယႃႇပေၵူဝ်ၶႃႈ။ လွင်ႈတၢင်းၵူဝ်ၼႆႉ ယိင်ႈၶႅၼ်းတေႁဵတ်းႁႂ်ႈပၢႆးၸႂ်ႁဝ်းၶႃႈ တူၵ်းၼႃႇၼႆဢေႃႈ။ ၶေႃႈထီႉသၢမ် ၽႄႇမႅတ်ႉတႃႇပၼ်ၶဝ်ၼႆၼေႃႈ ႁႂ်ႈတူၺ်းဝႃႈ ၶဝ်ၵေႃႈပဵၼ်ဢူၺ်းၵေႃႉႁဝ်းၵူၺ်းၼၼ်ႉၼႃႇၼေႃႈ ပဵၼ်ဢူၺ်းၵေႃႉၵူၺ်း တေလႆႈဝႃႈၸိူင်ႉၼႆ။ ၶေႃႈထီႉသီႇၼႆႉၵေႃႈ ႁၵ်ႉသႃသၸ်ႉၸႃႇ ၵတိသၸ်ႉၸႃႇ ဢၼ်ၼႆႉၼႆႉ လမ်ႇလွင်ႈတႄႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈယၢမ်ႈလၢတ်ႈတီႈၽႂ်ဝႆႉသေမဵဝ်းမဵဝ်းၼႆ ႁႂ်ႈႁဝ်းၶႃႈႁဵတ်းၸွမ်းၶေႃႈၵႂၢမ်းလၢတ်ႈၼႆၶႃႈဢေႃႈ။ မၢင်ၵေႃႉၼႆႉ ၵႂႃႇလၢတ်ႈပိူၼ်ႈဝႃႈၸိူင်ႉၼၼ်ၸိူင်ႉၼႆ ၵႂႃႇတိူင်ႇၵၢဝ်ႇယွၼ်းသူး တေႁဵတ်းၼၼ်ႁဵတ်းၼႆ ႁဵဝ်ၵေႃႈဢမ်ႇႁဵတ်းၸွမ်းၵႂၢမ်းလၢတ်ႈ ႁဵဝ်ၵေႃႈၸၢင်ႈႁဵတ်းႁႂ်ႈႁူပ်ႉထူပ်းၺႃး ႁၼ်မႅၼ်ႈၺႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းႁူဝ်ႁုပ်ႈမၼ်းၼႆၶႃႈၼေႃႈ။ ဢမ်ႇဝႃႈတေႁၼ်ၽီၵေႃႈယဝ်ႉ ဢမ်ႇႁၼ်ၵေႃႈယဝ်ႉၼႆၶႃႈ ဢၼ်လမ်ႇလွင်ႈမၼ်းၼႆႉတႄႉၵေႃႈ ပၢႆးၸႂ်ႁဝ်းၼၼ်ႉယဝ်ႉၼႆၶႃႈဢေႃႈ။ ဢၼ်လီၵူဝ်လိူဝ်သေပိူၼ်ႈၼႆႉ မၼ်းဢမ်ႇၸႂ်ႈၽဵတ်ႇၸႂ်ႈၽီဝႃႈ မၼ်းယူႇတီႈၸႂ်ႁဝ်းၶႃႈၵူၺ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇဝႃႈႁဝ်းၶႃႈတေပဵၼ်ၵူၼ်းႁၼ်ၽီၵေႃႈယဝ်ႉ ဢမ်ႇႁၼ်ၽီၵေႃႈယဝ်ႉ ယႃႇပေၸႂ်တူၵ်း ယႃႇပေၵူဝ် ယႃႇပေႁႄသင်ၼႆၶႃႈဢေႃႈ။ ႁႂ်ႈႁဝ်းၶႃႈၽိုၵ်းတူဝ်ၸဝ်ႈၵဝ်ႇႁဝ်းၶႃႈၼႆႉ ပဵၼ်ၵူၼ်းတီႈမီးၸႂ်ၵႅၼ်ႇၶႅင်မၼ်ႈၵိုမ်း မီးသတိ ဝီႇရိယ ပိင်ႇၺႃႇ မီးသိၼ် မီးထမ်း မီးမႅတ်ႉတႃႇၼႆၶႃႈဢေႃႈ။ ၵေႃႈတေႁဵတ်းႁႂ်ႈႁဝ်းၶႃႈ ၸႂ်ႉတိုဝ်းၽဝၸၢတ်ႈပၢၼ်ၵႂႃႇလႆႈ ၼင်ႇၵျေႃႇမူၼ်ႈသိူဝ်းၸႂ်လႄႈ မီးလွင်ႈလွတ်ႈၽေးဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းလႆႈပိုင်ႈဢိင်ဢဝ်မႃးတီႈၽဵၵ်ႉ တိုၵ်းသငတ်းတၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ဢုပ်ႇဢူဝ်းၵၼ်လႆႈၼႆၶႃႈၼေႃႈ။ ၼႂ်းၽဝၸၢတ်ႈပၢၼ် ပီႈၼွင်ႉႁဝ်းၶႃႈ လူဝ်ႇပဵၼ်ႁိုဝ်ပဵၼ်ႁႃၽွင်ႈ ၸွင်ႇယၢမ်ႈႁၼ်ၶႃႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈၼၼ်ႉယဝ်ႉၶႃႈ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵၼ်လႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။